ၶႃႈၶႂ်ႈလၢတ်ႈၼႄလွင်ႈတၢင်း ဢၼ်တိုၵ်ႉပုတ်ႈပဵၼ်ဢသၢၵ်ႈၶွင်ၵူၼ်း ၼႂ်းၵမ်ႇၽႃႇလေႃးၵႃႉၼႆႉ ႁႂ်ႈသူထွမ်ႇ။ လွင်ႈၼႆႉ ဢမ်ႇၸႂ်ႈၵူၼ်းၵေႃႉလႂ်ၵေႃႉၼိုင်ႈ တႅမ်ႈသေႁဵတ်းပဵၼ်မႃး။ လွင်ႈၼႆႉ လုၵ်ႉတီႈပပ်ႉတြႃးၽြႃးပဵၼ်ၸဝ်ႈမႃးလႄႈ ပဵၼ်ၶေႃႈၵႂၢမ်းၶွင်ၽြႃးပဵၼ်ၸဝ်ႈ ၽူႈဢၼ်ယႂ်ႇမျၢတ်ႈသုင်သုတ်းဢေႃႈ။ ၵွပ်ႈၼၼ် မၼ်းပဵၼ်လွင်ႈတႄႉလႄႈ ယုမ်ႇယမ်လႆႈဢေႃႈ။ မီးၽြႃးပဵၼ်ၸဝ်ႈပႃးလဵဝ်ၵူၺ်း မၼ်းၸဝ်ႈၵေႃႈ ယႂ်ႇမျၢတ်ႈသုင်သုတ်းဢေႃႈ။ ၽြႃးပဵၼ်ၸဝ်ႈ ၽူႈဢၼ်ယႂ်ႇမျၢတ်ႈသုင်သုတ်းပႃးၼႆႉ မၼ်းၸဝ်ႈမီးမုၼ်ၽုင်းတၢၼ်းၶူဝ်း လိူဝ်သေပိူၼ်ႈဢေႃႈ။ လႄႈ ဢမ်ႇဝႃႈတေပဵၼ်ဝိၺိၺ်ႇတင်းလၢႆ ၽူႈဢွၼ်ႁူဝ်သႃႇသၼႃႇသေဢမ်ႇဝႃႈ ၵူၼ်းလူင်ၽူႈပွင်ၵၢၼ်ဝၢၼ်ႈမိူင်းသေဢမ်ႇဝႃႈ ပုၼ်ႇၸဝ်ႈ ဢမ်ႇၼၼ် ၸဝ်ႈတင်းလၢႆ တီႈဢၼ်ၵူၼ်းဝႆႈသႃယူႇၼၼ်ႉ ၽြႃးပဵၼ်ၸဝ်ႈမီးယူႇဝႆႉဢွၼ်တၢင်း ၸဵမ်မိူဝ်ႈၵမ်ႇၽႃႇလေႃးၵႃႉၼႆႉ ပႆႇတႄႇပဵၼ်မႃးဢေႃႈ။ ၽြႃးပဵၼ်ၸဝ်ႈၽၢၼ်ႇသၢင်းၵမ်ႇၽႃႇလေႃးၵႃႉၼႆႉ လူၺ်ႈၶေႃႈၵႂၢမ်းသင်ႇၶွင်မၼ်းၸဝ်ႈၵူၺ်းဢေႃႈ။ ၵူႈၸိူဝ်ႉၵူႈပိူင်ၵေႃႈ တႄႇပဵၼ်မႃး ၽြႃးပဵၼ်ၸဝ်ႈၽၢၼ်ႇသၢင်းတင်းသဵင်ႈ ၼႂ်းလေႃးၵႃႉၼႆႉလႄႈ ၼိူဝ်မိူင်းၵၢင်ႁၢဝ်ဢေႃႈ။ ၽၢၼ်ႇသၢင်းမဵဝ်းဢၼ်ႁဝ်းဢမ်ႇႁၼ်လႆႈ မိူၼ်ၼင်ႇတမၢၼ်ႇၵၢင်ႁၢဝ်ၶဝ် ပဵၼ်ဝိၺိၺ်ႇမဵဝ်းဢၼ်ႁၢင်ႈလီ ပဵၼ်ၽူႈဢၼ်ယွင်ႈယေႃး ၵူဝ်းၵႂၢႆႇၽြႃးပဵၼ်ၸဝ်ႈလႄႈ ႁပ်ႉၸႂ်ႉၽြႃးပဵၼ်ၸဝ်ႈ ၼႂ်းမိူင်းၵၢင်ႁၢဝ်ဢေႃႈ။ ယဝ်ႉၽြႃးပဵၼ်ၸဝ်ႈၵေႃႈ ၽၢၼ်ႇသၢင်းၵူႈမဵဝ်း တီႈဢၼ်ႁဝ်းႁၼ်လႆႈ ဢမ်ႇဝႃႈတေပဵၼ်လုၵ်ႈၵၢင်ဝၼ်း လုၵ်ႈလိူၼ်လႄႈ လုၵ်ႈလၢဝ် တင်းလိၼ်မိူင်း တူဝ်သတ်းတိရိတ်ႉသၢၼ်ႇတင်းလၢႆလႄႈ မဵဝ်းတီႈဢၼ်ယူႇၼႂ်းၼမ်ႉ။ ၵမ်းလိုၼ်းသုတ်း ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ၵူၼ်းၸၢႆးလႄႈ ၵူၼ်းယိင်း မိူၼ်ၼင်ႇပုင်ႇႁၢင်ႈမၼ်းၸဝ်ႈဢေႃႈ။ မိူဝ်ႈဢၼ်ၽၢၼ်ႇသၢင်းယဝ်ႉတူဝ်ႈယဝ်ႉၼၼ်ႉ ၽြႃးပဵၼ်ၸဝ်ႈၵေႃႈလၢတ်ႈဝႃႈ လီ ၼႆဢေႃႈ။ ၽြႃးပဵၼ်ၸဝ်ႈပၼ်သူၼ်ဢူးယဵၼ်ႇဢၼ်ႁၢင်ႈလီၼၼ်ႉ ႁႂ်ႈၵူၼ်းၸၢႆးတင်းၵူၼ်းယိင်းသွင်ၵေႃႉၼၼ်ႉ ယူႇသဝ်းဢေႃႈ။ ၵူႈဝၼ်းဝၼ်း ၶဝ်တေပႆၵႂႃႇၸွမ်းၽြႃးပဵၼ်ၸဝ်ႈ ၼႂ်းသူၼ်ၼၼ်ႉဢေႃႈ။ ၶဝ်မီးတၢင်းဢၼ်မိုတ်ႈၵိုဝ်းၸမ်ၸႂ် တီႈလီတေႃႇၵၼ် တင်းၽြႃးပဵၼ်ၸဝ်ႈဢေႃႈ။ ၽြႃးပဵၼ်ၸဝ်ႈႁႂ်ႈၶဝ်လုမ်းလႃး တင်းသဵင်ႈၼႂ်းသူၼ်ၼၼ်ႉဢေႃႈ။ ၽြႃးပဵၼ်ၸဝ်ႈမီးၵႂၢမ်းသင်ႇလၢတ်ႈ ဢၼ်လွင်ႈယႂ်ႇသေပိူၼ်ႈၼၼ်ႉ လၢတ်ႈပၼ်ၶဝ်လႄႈဝႃႈ၊ သူၵိၼ်မၢၵ်ႇမႆႉၵႃႈၼႂ်းသူၼ်ၼႆႉလႆႈ။ ၵူၺ်းၵႃႈ မၢၵ်ႇမႆႉတူၼ်ႈၼိုင်ႈ ဢၼ်ယူႇၵၢင်သူၼ်ၼၼ်ႉ ဢမ်ႇထုၵ်ႇလီၵိၼ်။ ပေႃးသူၵိၼ် သူတေတၢႆ။ တၢင်းဢၼ်မိုတ်ႈၵိုဝ်းၸမ်ၸႂ်ၶဝ် တင်းၽြႃးပဵၼ်ၸဝ်ႈၼၼ်ႉ လီတႄႉဢေႃႈ။ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁႂ်ႈႁဝ်း မီးတၢင်းဢၼ်မိုတ်ႈၵိုဝ်းၸမ်ၸႂ် တီႈလီတေႃႇၵၼ်ဢေႃႈ။ ၵူၼ်းၸၢႆးလႄႈၵူၼ်းယိင်း ၶဝ်သွင်ၵေႃႉၼၼ်ႉ မီးတၢင်းဢၼ်မိုတ်ႈၵိုဝ်းၸမ်ၸႂ် တီႈလီတေႃႇၵၼ် တင်းၽြႃးပဵၼ်ၸဝ်ႈတႄႉတႄႉဢေႃႈ။ ၼႂ်းဝႃႈၼၼ်သေၵေႃႈ ၸွင်ႇသူတွင်း တမၢၼ်ႇၵၢင်ႁၢဝ် ဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၼၼ်ႉလႆႈႁိုဝ်။ ၼႂ်းၵမ်ႈၽွင်ႈၼၼ်ႉ သမ်ႉၶႂ်ႈၵျႃႉလႄႈ ၶဝ်ၶႂ်ႈမိူၼ်ၽြႃးပဵၼ်ၸဝ်ႈလႄႈ ၶဝ်ၶႂ်ႈႁႂ်ႈတမၢၼ်ႇၵၢင်ႁၢဝ်ၸိူဝ်းၼၼ်ႉ မႃးၵူဝ်းၵႂၢႆႇယွင်ႈယေႃးၶဝ် တႅၼ်းတၢင်ၽြႃးပဵၼ်ၸဝ်ႈဢေႃႈ။ ၵူၺ်းၵႃႈ မီးၽြႃးပဵၼ်ၸဝ်ႈပႃးလဵဝ်ၵူၺ်း တီႈဢၼ်ၵိုင်ႇထုၵ်ႇၵူဝ်းၵႂၢႆႇယွင်ႈယေႃးလႄႈ ရူဝ်ႇသေႇၵူဝ်ယမ်။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈ လိုပ်ႈႁေႃႈတမၢၼ်ႇၵၢင်ႁၢဝ် တီႈဢၼ်ဢမ်ႇထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈ ဢွၵ်ႇသေမိူင်းၵၢင်ႁၢဝ်ၵႂႃႇဢေႃႈ။ ႁဝ်းႁွင်ႉတမၢၼ်ႇၵၢင်ႁၢဝ်ၼၼ်ႉဝႃႈ ၽီမႃႇၼႃႇၸႃႇတၢၼ်ႇၼႆဢေႃႈ။ ၽြႃးပဵၼ်ၸဝ်ႈၵေႃႈ လိုပ်ႈႁေႃႈတမၢၼ်ႇၵၢင်ႁၢဝ် ၸိူဝ်းဢၼ်ၸွမ်းတမၢၼ်ႇၵၢင်ႁၢဝ်ပႃးၼၼ်ႉ ဢွၵ်ႇၵႂႃႇၸွမ်းဢေႃႈ။ ၶဝ်ၸိူဝ်းၼႆႉ ပဵၼ်ၽီလိပ်း ၽီၽိူဝ်ႉလႄႈ ဝိၺိၺ်ႇႁၢႆႉတင်းလၢႆဢေႃႈ။ ဝၼ်းၼိုင်ႈ ၽီမႃႇၼႃႇၸႃႇတၢၼ်ႇ လႆႈပႅတ်ႉလႅၼ် ႁႂ်ႈၼၢင်းယိင်းၼၼ်ႉ ၵိၼ်မၢၵ်ႇမႆႉ တူၼ်ႈဢၼ်ၽြႃးပဵၼ်ၸဝ်ႈလၢတ်ႈဝႃႈ ယႃႇပေၵိၼ်ၼၼ်ႉဢေႃႈ။ မၼ်းထၢမ်ဝႃႈ ၽြႃးပဵၼ်ၸဝ်ႈလၢတ်ႈတႄႉတႄႉႁႃႉ၊ ဢမ်ႇၼၼ် သူၵိၼ်မၢၵ်ႇမႆႉၼႂ်းသူၼ်ၸိူဝ်းၼႆႉ ဢမ်ႇလႆႈသေမဵဝ်းႁႃႉ။ ၽူႈယိင်းၵေႃႉၼၼ်ႉၵေႃႈ ၶိုၼ်းတွပ်ႇဝႃႈ ဢမ်ႇၸႂ်ႈ၊ ႁဝ်းၵိၼ်မၢၵ်ႇမႆႉၼႂ်းသူၼ်ၸိူဝ်းၼႆႉ လႆႈမူတ်း၊ ၵူၺ်းၵႃႈ မၢၵ်ႇတူၼ်ႈဢၼ်ယူႇၵၢင်သူၼ်ၼၼ်ႉၵူၺ်း ဢမ်ႇလႆႈၵိၼ်။ ပေႃးႁဝ်းၵိၼ် ဢမ်ႇၼၼ် တိူဝ်ႉမၼ်းၼႆ ႁဝ်းတေလႆႈတၢႆ။ ၽီၸႃႇတၢၼ်ႇၵေႃႈ လၢတ်ႈၶဝ်လႄႈဝႃႈ သူဢမ်ႇလႆႈတၢႆၵူၺ်း၊ ပေႃးသူၵိၼ် သူတေမိူၼ်ၽြႃးပဵၼ်ၸဝ်ႈဢိူဝ်ႈ။ ၽူႈယိင်းၵေႃႈ ယုမ်ႇသေလႄႈ ၵိၼ်မၢၵ်ႇမႆႉၼၼ်ႉဢေႃႈ။ ၵမ်းၼၼ်ႉ မၼ်းၵေႃႈ ယိုၼ်ႈပၼ်ၽူဝ်မၼ်းထႅင်ႈ၊ ၽူဝ်မၼ်းၵေႃႈ ၵိၼ်ဢေႃႈ။ ၼႂ်းဝၼ်းၼၼ်ႉ ၶဝ်သွင်ၵေႃႉ လႆႈႁဵတ်းဢပျတ်ႈ။ ဢပျတ်ႈၵေႃႈ ပဵၼ်မႃး ၵွပ်ႈပိူဝ်ႈႁဝ်း ဢမ်ႇထွမ်ႇၵႂၢမ်းသင်ႇၶွင်ၽြႃးပဵၼ်ၸဝ်ႈဢေႃႈ။ ၽြႃးပဵၼ်ၸဝ်ႈၼၼ်ႉ သိုဝ်ႈယူဝ်းလႄႈ မူတ်းၸၢင်ႇတႄႉဢေႃႈ။ ၽြႃးပဵၼ်ၸဝ်ႈၵေႃႈ လူဝ်ႇလႆႈပၼ်တၢမ်ႇႁဝ်း မိူဝ်ႈဢၼ်ႁဝ်းဢမ်ႇထွမ်ႇၵႂၢမ်းၽြႃးပဵၼ်ၸဝ်ႈၼၼ်ႉဢေႃႈ။ ၽြႃးပဵၼ်ၸဝ်ႈၵေႃႈ လိုပ်ႈႁေႃႈၵူၼ်းၸၢႆးတင်းၵူၼ်းယိင်း ဢွၵ်ႇသူၼ်ၵႂႃႇဢေႃႈ။ တၢင်းဢၼ်မိုတ်ႈၵိုဝ်းၸမ်ၸႂ်ၶဝ်တင်းၽြႃးပဵၼ်ၸဝ်ႈၵေႃႈ ၶၢတ်ႇၵႂႃႇတေႃႇၸူဝ်ႈသုတ်းပၢၼ်ဢေႃႈ။ မိူၼ်ၸိူင်ႉၼင်ႇၵူၼ်းၸၢႆးတင်းၵူၼ်းယိင်းသွင်ၵေႃႉၼၼ်ႉ ႁဝ်းၶႃႈၵေႃႈ လႆႈႁဵတ်းဝူတ်ႈဢပျတ်ႈ တင်း ဢၼ်မိုတ်ႈၵိုဝ်းၸမ်ၸႂ်ၵၼ်တင်းၽြႃးပဵၼ်ၸဝ်ႈၼၼ်ႉ လႆႈၶၢတ်ႇႁၢႆပႅတ်ႈ။ ဢၼ်လုၵ်ႉသေၵႃႈတီႈဝူတ်ႈဢပျတ်ႈမႃးၼၼ်ႉၵေႃႈ ပဵၼ်တၢင်းဢၼ်ၶၢမ်ႇတၢမ်ႇမိူင်းငရၢႆး တေႃႇၸူဝ်ႈသုတ်းပၢၼ် မိူဝ်ႈဢၼ်ႁဝ်းတၢႆၵႂႃႇၼၼ်ႉဢေႃႈ။ ႁဝ်းဢမ်ႇၸၢင်ႈမီးဢသၢၵ်ႈထႃႇဝရႃႉ ၸွမ်းၽြႃးပဵၼ်ၸဝ်ႈ မိူၼ်ၼင်ႇယၢမ်းမိူဝ်ႈဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဝ်းမႃးၵမ်းဢွၼ်တၢင်းသုတ်းၼၼ်ႉလႆႈ။ ႁဝ်းတေလႆႈႁဵတ်းၸိူင်ႉၼင်ႇႁိုဝ်။ မိူဝ်ႈၶၢဝ်းယၢမ်းပူၼ်ႉၵႂႃႇ ၵူၼ်းၼႂ်းလေႃးၵႃႉၼႆႉၵေႃႈ ၼမ်ၶိုၼ်ႈမႃး ပိၵ်ႉသမ်ႉ ၶဝ်ၸိူဝ်းၼၼ်ႉ ႁဵတ်းဝူတ်ႈဢပျတ်ႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈၵေႃႈ ႁၵ်ႉၶဝ်ယူႇလႄႈ ၶႂ်ႈႁႂ်ႈၶဝ်မီးတၢင်းဢၼ်မိုတ်ႈၵိုဝ်းၸမ်ၸႂ် တီႈလီတေႃႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈပၼ်ပိင်းၺၢပ်ႈတြႃး 10 ပႃး ပုၼ်ႈၶဝ် ပၼ်ဝႆႉတီႈၵူၼ်းၵေႃႉၼိုင်ႈ တိုၵ်ႉတွင်းလႆႈယူႇၶႃႈၼႄႇ။ ၽြႃးပဵၼ်ၸဝ်ႈၼၼ်ႉ ပျေႉၸုမ်ႇ မျၢတ်ႈလီလႄႈ မူတ်းၸၢင်ႇ။ ၵွပ်ႈၼၼ် တႃႇတေယူႇၸွမ်းၽြႃးပဵၼ်ၸဝ်ႈၼၼ်ႉ ႁဝ်းလူဝ်ႇသိုဝ်ႈယူဝ်း မူတ်းၸၢင်ႇလႄႈ ပျေႉၸုမ်ႇ။ ပိင်းၺၢပ်ႈတြႃး 10 ပႃး သွၼ်ႁႂ်ႈႁဝ်းလူဝ်ႇလႆႈၵမ်ၵျၢင်ႉ ၸိူင်ႉႁိုဝ် တေႃႇၽြႃးပဵၼ်ၸဝ်ႈလႄႈ ၵူၼ်းတင်းလၢႆ။ ပိင်းၺၢပ်ႈတြႃး ပၢင်ၶေႃႈလၢတ်ႈဝႆႉၸိူင်ႉၼႆ ယႃႇၵူဝ်းၵႂၢႆႇၽြႃး တၢင်ႇသူႇတၢင်ႇပႃးလႄႈ ယႃႇႁဵတ်းႁုၼ်ႇႁၢင်ႈသၢင်းထုဝႆႉ လူဝ်ႇလႆႈလူဝ်ႇသေႇၵူဝ်ယမ်ပေႃႈမႄႈ ယႃႇပေလၢတ်ႈၵႂၢမ်းပႅတ်ႉလႅၼ် ယႃႇလၵ်ႉၶူဝ်းၶွင် ယႃႇဢဝ်ဢသၢၵ်ႈၵူၼ်းတၢႆ ယႃႇၶွႆၶႂ်ႈလႆႈၶူဝ်းၶွင်ပိူၼ်ႈ ယႃႇႁဵတ်းမႄႇထုင်ႇဢၼ်ဢမ်ႇတြႃး ၸိူင်ႉႁိုဝ်သေဢမ်ႇဝႃႈ ဢမ်ႇမီးၽူႈလႂ်ၵမ်ၵျၢင်ႉႁဵတ်းၸွမ်းလႆႈတင်းသဵင်ႈ။ မိူဝ်ႈပူၼ်ႉမႃးၼၼ်ႉ ၵူႈပွၵ်ႈပွၵ်ႈ မိူဝ်ႈၶဝ်ႁဵတ်းဢပျတ်ႈ ၽြႃးပဵၼ်ၸဝ်ႈပၼ်ဢၶႂၢင်ႉ ႁႂ်ႈၶဝ်တွင်းပၢၼ်ႇလႄႈ ဢဝ်ၶိူင်ႈပုၵ်ႇၸေႃႇ လူႇတၢၼ်းတီႈၽြႃးပဵၼ်ၸဝ်ႈ ၼင်ႇႁိုဝ်ၶဝ်တေဢမ်ႇလႆႈၶၢမ်ႇတၢမ်ႇဢပျတ်ႈ။ တၢင်းဢၼ်ပုၵ်ႇၸေႃႇလူႇတၢၼ်း ပဵၼ်လိူတ်ႈတူဝ်သတ်း ဢၼ်ပီးလီလႄႈ ဢမ်ႇမီးတီႈသႄႉၼႄး။ မိူဝ်ႈဢၼ်ၶဝ်ပုၵ်ႇၸေႃႇလူႇတၢၼ်း ၶဝ်တေလႆႈလဝ်ႈယွၼ်း ႁႂ်ႈၽြႃးပဵၼ်ၸဝ်ႈ ပွႆႇလွတ်ႈဢပျတ်ႈပၼ်ၶဝ်လႄႈ ႁဵတ်းႁႂ်ႈတူဝ်သတ်းၼၼ်ႉ တၢႆတၢင်ၶဝ် ဢဝ်တင်းလိူတ်ႈၼၼ်ႉၵူၺ်း ပုၼ်ႈတႃႇတေၽႄႇဝူတ်ႈဢပျတ်ႈလႆႈ ႁႂ်ႈပူၼ်ႉလွတ်ႈသေတၢမ်ႇ။ ၸိူင်ႉႁိုဝ်သေဢမ်ႇဝႃႈ မိူဝ်ႈၶၢဝ်းယၢမ်းမၼ်းပူၼ်ႉၵႂႃႇ ၶဝ်ဢမ်ႇလႆႈၶီၸႂ်ၼႅင်ၸႂ် ၵွပ်ႈတၢင်းဢၼ်ၶဝ်ႁဵတ်းဝူတ်ႈဢပျတ်ႈထႅင်ႈ။ တၢင်းဢၼ်ပုၵ်ႇၸေႃႇလူႇတၢၼ်းၶဝ်ၼၼ်ႉ ပဵၼ်တၢင်းဢၼ်ဢမ်ႇပွင်ႇလွင်ႈၵႃႈသင်။ ၽြႃးပဵၼ်ၸဝ်ႈလၢတ်ႈဝႃႈ ၵဝ်ငိၼ်းၸင်းၶၢၼ်ႉႁၼ် တၢင်းဢၼ်ၶဝ်ပုၵ်ႇၸေႃႇလူႇတၢၼ်း တီႈဢၼ်ဢမ်ႇပွင်ႇလွင်ႈၵႃႈသင်ၼႆႉ။ ၶဝ်ဝူၼ်ႉဝႃႈ တၢင်းဢၼ်ပုၵ်ႇၸေႃႇလူႇတၢၼ်း တၢင်းဢၼ်ၶတ်းၸႂ်ႁဵတ်းၸွမ်း ထုင်းၸၢမ်ႇၼၼ်ႉ ၶဝ်ဢမ်ႇၸၢင်ႈပွၵ်ႈမႃးတီႈၽြႃးပဵၼ်ၸဝ်ႈလႆႈ။ ယဝ်ႉမီးသင်တီႈဢၼ်ၶဝ်တေႁဵတ်းလႆႈ။ ၽြႃးပဵၼ်ၸဝ်ႈၵေႃႈ ႁၵ်ႉၵူၼ်းၼႂ်းလေႃးၵႃႉၼႆႉၼႃႇလႄႈ ၵွပ်ႈၼၼ်လႄႈ မိူဝ်ႈၶၢဝ်းယၢမ်းမၼ်းသင်ႇထုၵ်ႇၼၼ်ႉ ၽြႃးပဵၼ်ၸဝ်ႈသူင်ႇၸဝ်ႈယေႇသုၶရိၸ်ႈလူင်းမႃး ပုၼ်ႈတႃႇႁႂ်ႈၶဝ်တင်းၽြႃးပဵၼ်ၸဝ်ႈ ၶိုၼ်းမီးတၢင်းဢၼ်မိုတ်ႈၵိုဝ်းၸမ်ၸႂ်တီႈလီတေႃႇၵၼ်ၶိုၼ်း။ ယဝ်ႉၸဝ်ႈယေႇသုပႃးၼႆႉပဵၼ်ၽႂ်။ မၼ်းၸဝ်ႈပဵၼ်လုၵ်ႈၸဝ်ႈပႃးလဵဝ်ၶွင်ၽြႃးပဵၼ်ၸဝ်ႈ။ မၼ်းၸဝ်ႈပဵၼ်သြႃႇၶူးသွၼ်တီႈလီ။ ၵူၼ်းတင်းလၢႆၵျိူၵ်ႈထွမ်ႇၵႂၢမ်းသွၼ်မၼ်းၸဝ်ႈ ၵွပ်ႈမၼ်းၸဝ်ႈသင်ႇသွၼ်လွၵ်းလၢႆးပုၼ်ႈတႃႇပွၵ်ႈမႃးႁႃၽြႃးပဵၼ်ၸဝ်ႈၶိုၼ်း။ မၼ်းၸဝ်ႈၵေႃႈပဵၼ်ၽူႈဢၼ်ႁဵတ်းလွင်ႈတၢင်းဢၼ်လီဢၢမ်း ဢၼ်ယႂ်ႇမျၢတ်ႈထႅင်ႈဢေႃႈ။ ဝၼ်းၼိုင်ႈမီးၵူၼ်းၼမ်ၼႃႇ မႃးထွမ်ႇၵႂၢမ်းသွၼ်မၼ်းၸဝ်ႈတင်းဝၼ်းဢေႃႈ။ မိူဝ်ႈမၼ်းၸဝ်ႈႁူႉႁၼ်ဝႃႈ ၶဝ်တွင်ႉမႆႈၶဝ်ႈၼၼ်ႉ ၸဝ်ႈယေႇသုၸင်ႇယိပ်းဢဝ်ပႃသွင်တူဝ် တင်းၶဝ်ႈမုၼ်းႁႃႈႁူၺ်ႇမႃးလႄႈ တၢင်ႇၵျေးၸူးၽြႃးပဵၼ်ၸဝ်ႈယဝ်ႉ ပၼ်တၢင်းလီ ယဝ်ႉၵေႃႈဢဝ်ၽႄမႅင်ႇပၼ်ၵူၼ်းၸိူဝ်းၼၼ်ႉဢေႃႈ။ ဝၼ်းၼၼ်ႉမီးၵူၼ်းၼမ်သေ 5000 ၵေႃႉ ၵူႈၵေႃႉၵေႃႈလႆႈၵိၼ်ဢိမ်ႇၵိၼ်တဵမ်ဢေႃႈ။ မုၼ်ၽုင်းတၢၼ်းၶူဝ်းၶွင်ၸဝ်ႈယေႇသု ၸွႆႈထႅမ်လွင်ႈဢၼ်ၶဝ်လူဝ်ႇတႄႉတႄႉၼၼ်ႉလႆႈ။ ထႅင်ႈပွၵ်ႈၼိုင်ႈ ၸဝ်ႈယေႇသုယူႇၼိူဝ်ႁိူဝ်း ပုၼ်ႈတႃႇတေၶၢမ်ႈၼွင်ပၢင်ႇလၢႆႇ တင်းၵူၼ်းၸိူဝ်းဢၼ်ၸွမ်းမၼ်းၸဝ်ႈ။ မိူဝ်ႈဢၼ်ၸဝ်ႈယေႇသု ၼွၼ်းလပ်းယူႇၼၼ်ႉ ၽူၼ်လူင်လူမ်းလူင်ၵေႃႈ ထူဝ်းပတ်ႉမႃး။ ၶဝ်ၸိူဝ်းဢၼ်ၸွမ်းၸဝ်ႈယေႇသုၶရိၸ်ႈၼၼ်ႉ ပုၵ်းမၼ်းၸဝ်ႈလုၵ်ႉမႃးလႄႈ လၢတ်ႈဝႃႈ၊ သြႃႇႁဝ်းၶႃႈ တေတၢႆယူႇယဝ်ႉဢေႃႈ။ ၸဝ်ႈယေႇသု လုၵ်ႉၸုၵ်းသေလႄႈ သင်ႇလၢတ်ႈတီႈၽူၼ်လူမ်းလူင်လႄႈဝႃႈ၊ ယူႇတဵတ်ႈတဵတ်ႈၼိမ်ၼိမ်တႃႉ။ ၽူၼ်လူမ်းလူင်ၵေႃႈ ၵိုတ်းၵႂႃႇၵမ်းလဵဝ်ဢေႃႈ။ မုၼ်ၽုင်းတၢၼ်းၶူဝ်းၶွင်ၸဝ်ႈယေႇသု မျၢတ်ႈသေႁႅင်းတၢၼ်းၶူဝ်းလေႃးၵႃႉၼႆႉဢေႃႈ။ မိူဝ်ႈမၼ်းၸဝ်ႈမႃးထိုင်ထႅင်ႈၽင်ႇၼိုင်ႈ ထူပ်းႁၼ်ၵူၼ်းၸၢႆးၵေႃႉၼိုင်ႈ ၼွၼ်းယူႇတီႈပႃႇႁဵဝ်ႇ။ မၼ်းလႆႈၶၢမ်ႇတၢင်းဢၼ်ၽီႁၢႆႉလၢႆတူဝ် ၶဝ်ႈၼႂ်းမၼ်းလႄႈ ပဵၼ်ၵူၼ်းဢၼ်လီၵူဝ်တႄႉတႄႉ။ မိူဝ်ႈၸဝ်ႈယေႇသု ႁၼ်ၵူၼ်းၸၢႆးၵေႃႉၼၼ်ႉ မၼ်းၸဝ်ႈဢီးလူၵူၼ်းဢၼ်ပဵၼ်ၸိူင်ႉၼၼ်ယူႇၼၼ်ႉၼႃႇလႄႈ မၼ်းၸဝ်ႈသင်ႇလၢတ်ႈတီႈၽီႁၢႆႉၼၼ်ႉလႄႈဝႃႈ၊ ဢွၵ်ႇၵႂႃႇတႃႉ။ ၵမ်းၼၼ်ႉ ၽီႁၢႆႉၼၼ်ႉၵေႃႈ ဢွၵ်ႇၵႂႃႇၵမ်းလဵဝ်။ ၵူၼ်းၵေႃႉၼၼ်ႉၵေႃႈ တၢင်းဝူၼ်ႉၵေႃႈ လီမိူၼ်ၵဝ်ႇမႃးဢေႃႈ။ မုၼ်ၽုင်းတၢၼ်းၶူဝ်းၶွင်ၸဝ်ႈယေႇသု ယႂ်ႇမျၢတ်ႈသေၽီႁၢႆႉတင်းလၢႆ။ ထႅင်ႈပွၵ်ႈၼိုင်ႈ ဢူၺ်းၵေႃႉၶွင်ၸဝ်ႈယေႇသု ပဵၼ်တၢင်းပဵၼ်လႄႈတၢႆ။ ဝၢႆးသေၼၼ်ႉ 2-3 ဝၼ်း ၸဝ်ႈယေႇသုၵေႃႈ ၵႂႃႇတီႈဢၼ်ၽင်ၵူၼ်းတၢႆၼၼ်ႉ။ မိူဝ်ႈဢၼ်ႁၼ်ႁူးၶုမ်ပႃႇႁဵဝ်ႇၽင်ၵူၼ်းတၢႆၼၼ်ႉ မၼ်းၸဝ်ႈၵေႃႈတိူဝ်ႉၸႂ်။ မၼ်းၸဝ်ႈပႆၵႂႃႇတၢင်းၼႃႈႁူးၶုမ်ပႃႇႁဵဝ်ႇၼၼ်ႉလႄႈ လၢတ်ႈဝႃႈ၊ ၵေႃႉဢိူၺ်း ဢွၵ်ႇမႃးတႃႉ။ ဢူၺ်းၵေႃႉမၼ်းၸဝ်ႈၵေႃႉၼၼ်ႉၵေႃႈ မီးဢသၢၵ်ႈၶိုၼ်းလိပ်းမႃးထႅင်ႈလႄႈ ပႆဢွၵ်ႇမႃးဢေႃႈ။ မုၼ်ၽုင်းတၢၼ်းၶူဝ်းၸဝ်ႈယေႇသု ယႂ်ႇမျၢတ်ႈလႄႈ ယူႇၼိူဝ်တၢင်းတၢႆ။ ၸဝ်ႈယေႇသု ႁဵတ်းလွင်ႈတၢင်းၸိူဝ်းၼႆႉ ၵွပ်ႈပိူဝ်ႈမၼ်းၸဝ်ႈႁၵ်ႉႁဝ်းလႄႈ ၶႂ်ႈႁႂ်ႈႁဝ်းပွၵ်ႈမႃးႁႃ ၽြႃးပဵၼ်ၸဝ်ႈၶိုၼ်းဢေႃႈ။ ၸဝ်ႈယေႇသု ပဵၼ်လုၵ်ႈၽြႃးပဵၼ်ၸဝ်ႈ၊ ပဵၼ်ၶူးသွၼ်တီႈလီလႄႈ ႁဵတ်းလွင်ႈဢၼ်လီဢၢမ်းလႄႈ ယႂ်ႇမျၢတ်ႈ။ ၵူၼ်းတင်းသဵင်ႈ ဢၼ်ယၢမ်ႈမီးမႃးၼႂ်းလေႃးၵႃႉၼႆႉ မီးၸဝ်ႈယေႇသုၵူၺ်း ဢၼ်ဢမ်ႇယၢမ်ႈႁဵတ်းဝူတ်ႈဢပျတ်ႈ။ မၼ်းၸဝ်ႈပႃးလဵဝ်ၵူၺ်း ဢၼ်ဢမ်ႇၵိုင်ႇထုၵ်ႇလႆႈၶၢမ်ႇတၢမ်ႇဢပျတ်ႈ။ မီးၵူၼ်းတင်းၼမ်ႁၵ်ႉၸဝ်ႈယေႇသု၊ ၵူၺ်းၵႃႈ ၵူၼ်းဢွၼ်ႁူဝ်သႃႇသၼႃႇမၢင်ၵေႃႉ ၶွႆမၼ်းၸဝ်ႈ၊ တီႉၺွပ်းမၼ်းၸဝ်ႈ၊ ဢဝ်ၵႂႃႇသီႇယၢင်ႇလႄႈ ႁႅမ်မၼ်းၸဝ်ႈတၢႆ။ ၶဝ်ဢဝ်ၸဝ်ႈယေႇသု ႁွႆႈဝႆႉၼိူဝ်မႆႉၵၢင်ၶဵၼ်။ ၶဝ်ဢဝ်လဵၵ်းမၢၵ်ႇၼႃး တွၵ်ႇတီႈဢူင်မိုဝ်းဢူင်တိၼ်မၼ်းၸဝ်ႈ။ မိူဝ်ႈဢၼ်မၼ်းၸဝ်ႈယူႇၼိူဝ်မႆႉၵၢင်ၶဵၼ်ၼၼ်ႉ လိူတ်ႈမၼ်းၸဝ်ႈယွႆႉတူၵ်းၼိူဝ်လိၼ်။ ၸဝ်ႈယေႇသုႁွင်ႉလၢတ်ႈလႄႈဝႃႈ၊ ပျေႉၸုမ်ႇတဵမ်ထူၼ်ႈယဝ်ႉ။ မၼ်းၸဝ်ႈပဵၼ်ၶိူင်ႈတၢင်းလူႇ ဢၼ်ပျေႉၸုမ်ႇတဵမ်ထူၼ်ႈ။ ၽြႃးပဵၼ်ၸဝ်ႈႁၵ်ႉႁဝ်းၶႃႈလႄႈ ပွႆႇၸႂ်ႉၸဝ်ႈယေႇသုလူင်းမႃး တၢႆၼိူဝ်မႆႉၵၢင်ၶဵၼ် တႅၼ်းတၢင်ႁဝ်း။ ၸဝ်ႈယေႇသု ႁပ်ႉၶၢမ်ႇတၢမ်ႇဢပျတ်ႈ တႅၼ်းတၢင်ႁဝ်းတင်းသဵင်ႈ။ လူၺ်ႈလိူတ်ႈမျၢတ်ႈမၼ်းၸဝ်ႈၼၼ်ႉၵူၺ်း ပုၼ်ႈတေၽေႇတၢမ်ႇဢပျတ်ႈႁဝ်းၶႃႈလႆႈ။ ဝၢႆးသေ ၸဝ်ႈယေႇသု တၢႆၼႂ်းဝၼ်းၼၼ်ႉ ဢူၺ်းၵေႃႉမၼ်းၸဝ်ႈ ဢဝ်တူဝ်တၢႆမၼ်းၸဝ်ႈ ၵႂႃႇၽင်ဝႆႉတီႈႁူးၶုမ်ပႃႇႁဵဝ်ႇ။ ၼႂ်းဝၼ်းၼၼ်ႉသေၵေႃႈ လွင်ႈတၢင်းၼၼ်ႉ ဢမ်ႇပႆႇသုတ်းသဵင်ႈ။ ဝၢႆးသေၼၼ်ႉ 3 ဝၼ်း ၸဝ်ႈယေႇသု လုၵ်ႉၶိုၼ်းလိပ်းမႃးလႄႈ မီးဢသၢၵ်ႈ ပႄႉၼင်ႇတၢင်းတၢႆ။ မၼ်းၸဝ်ႈၵေႃႈ ပျႃႉၼႄတူဝ်မၼ်းၸဝ်ႈလႄႈ ယူႇၸွမ်းၶဝ်ထႅင်ႈလၢႆဝၼ်း။ မၼ်းၸဝ်ႈၵေႃႈ လၢတ်ႈၼႄလွင်ႈတၢင်း ဢၼ်မၼ်းၸဝ်ႈပဵၼ်လုၵ်ႈၽြႃးပဵၼ်ၸဝ်ႈ။ ၵမ်းၼၼ်ႉ မၼ်းၸဝ်ႈၵေႃႈ ပွၵ်ႈမိူဝ်းၸူး တီႈပေႃႈၸဝ်ႈ ၼိူဝ်မိူင်းၵၢင်ႁၢဝ်။ ၸဝ်ႈယေႇသု ၶၢမ်ႇတၢမ်ႇတႅၼ်းတၢင်ႁဝ်းလႄႈ မႄးႁႅၼ်းသဵၼ်ႈတၢင်း ပုၼ်ႈတႃႇႁဝ်းတေလႆႈပွၵ်ႈမႃးႁႃၽြႃးပဵၼ်ၸဝ်ႈၶိုၼ်း။ မၼ်းၸဝ်ႈပႃးလဵဝ်ၵူၺ်း တီႈတေပႃးႁႂ်ႈႁဝ်း ပွၵ်ႈမႃးႁႃၽြႃးပဵၼ်ၸဝ်ႈလႆႈ။ မိူဝ်ႈဢၼ်ၸဝ်ႈယေႇသု ယူႇၼႂ်းလေႃးၵႃႉ မၼ်းၸဝ်ႈလၢတ်ႈၼႄၶဝ်လွင်ႈၼိုင်ႈ။ ၵူၼ်းၸၢႆးၼုမ်ႇၵေႃႉၼိုင်ႈ ဢုပ်ႇလၢတ်ႈၵၼ်တင်းပေႃႈမၼ်း။ ပေႃႈၶႃႈ ၽႄမႅင်ႇပၼ်ဢုၵ်ႉၸႃႇတင်းသဵင်ႈ ဢၼ်ၶႃႈထုၵ်ႇလီလႆႈၼၼ်ႉ ၸွင်ႇလႆႈၶႃႈ။ ၵမ်းၼၼ်ႉ မၼ်းၵေႃႈ ဢွၵ်ႇႁိူၼ်းၵႂႃႇတီႈဢၼ်ၵႆသေ တီႈၼၼ်ႈ မၼ်းၸႂ်ႉၸၢႆႇငိုၼ်းတင်းသဵင်ႈတင်းမူတ်း။ တီႈၼၼ်ႈ မၼ်းၸႂ်ႉၸၢႆႇငိုၼ်းတင်းသဵင်ႈမူတ်းၵႂႃႇၸွမ်းၼင်ႇၵၢင်ၸႂ်လႄႈ မိူဝ်ႈဢၼ်ငိုၼ်းမၼ်းမူတ်း မၼ်းၵႂႃႇႁဵတ်းၵၢၼ်ၸၼ်ႉတႅမ်ႇဢေႃႈ။ ၼၼ်ႉၵေႃႈပဵၼ်ၵၢၼ်လဵင်ႉမူ။ မီးဝၼ်းၼိုင်ႈ မၼ်းၶုပ်းၸႂ်လႆႈ။ ဝၼ်းၼိုင်ႈ မၼ်းဝူၼ်ႉဝႃႈ လုၵ်ႈၸၢင်ႈတီႈႁိူၼ်းပေႃႈၵဝ် မီးတင်းၼမ် ၶဝ်ၵေႃႈလႆႈၵိၼ်ဢိမ်ႇၵိၼ်တဵမ်။ ၵူၺ်းၵႃႈ ၵဝ်ယူႇတီႈၼႆႈ တေတၢႆယူႇယဝ်ႉ။ ၵဝ်တေပွၵ်ႈမိူဝ်းၸူးၶိုၼ်းတီႈႁိူၼ်းပေႃႈၵဝ်သေလႄႈ လၢတ်ႈဝႃႈ ပေႃႈ ၶႃႈလႆႈႁဵတ်းၽိတ်းတေႃႇၽြႃးပဵၼ်ၸဝ်ႈလႄႈ ပေႃႈႁဝ်းယဝ်ႉ။ ၶႃႈဢမ်ႇၵိုင်ႇတၢၼ်ႇႁွင်ႉဝႃႈ ပဵၼ်လုၵ်ႈပေႃႈႁဝ်းထႅင်ႈယဝ်ႉ။ ယွၼ်းႁႂ်ႈၶႃႈလႆႈပဵၼ်လုၵ်ႈၸၢင်ႈပေႃႈႁဝ်းၵေႃႉၼိုင်ႈသေၵမ်းၶႃႈ။ ၵမ်းၼၼ်ႉ မၼ်းလုၵ်ႉသေမိူဝ်းၵႂႃႇၸူးတီႈပေႃႈမၼ်းဢေႃႈ။ မိူဝ်ႈဢၼ်မၼ်းတိုၵ်ႉပႆတၢင်းမႃးယူႇၼၼ်ႉ ပေႃႈမၼ်းမုင်ႈႁၼ်မၼ်းလႄႈ ဢီးလူမၼ်းၼႃႇဢေႃႈ။ ပေႃႈမၼ်းၵေႃႈ လႅၼ်ႈၵႂႃႇၵွတ်ႇလုၵ်ႈၸၢႆးမၼ်းဢေႃႈ။ ၵွတ်ႇၼူမ် ဢုပ်ႇလၢတ်ႈတေႃႇလုၵ်ႈၸၢႆးမၼ်းဢေႃႈ။ လုၵ်ႈၸၢႆးၼၼ်ႉ ၶိုၼ်းလၢတ်ႈဝႃႈ ပေႃႈ ၶႃႈလႆႈႁဵတ်းၽိတ်းတေႃႇၽြႃးပဵၼ်ၸဝ်ႈလႄႈ ပေႃႈႁဝ်းယဝ်ႉ။ ၶႃႈဢမ်ႇၵိုင်ႇတၢၼ်ႇႁွင်ႉဝႃႈ ပဵၼ်လုၵ်ႈပေႃႈႁဝ်းထႅင်ႈယဝ်ႉ။ ၵူၺ်းၵႃႈ ပေႃႈမၼ်းၼၼ်ႉ လၢတ်ႈတီႈလုၵ်ႈၸၢင်ႈၸိူဝ်းၼၼ်ႉဝႃႈ မႃးၽႂ်းၽႂ်းတႃႉ၊ ၵႂႃႇဢဝ်သိူဝ်ႈၶူဝ်းဢၼ်ႁၢင်ႈလီသေပိူၼ်ႈၼၼ်ႉ မႃးၼုင်ႈပၼ်တႃႉ။ ဢဝ်မုင်းၶူၺ်းမႃးတိုဝ်းပၼ်လႄႈ ဢဝ်ၶႅပ်းတိၼ်မႃးတိုဝ်းပၼ်မၼ်းတႃႉ။ ႁဝ်းမႃးႁဵတ်းပွႆးၵိၼ်ပျေႃႇၸွမ်းၵၼ်တႃႉ။ ၵွပ်ႈပိူဝ်ႈဝႃႈ လုၵ်ႈၵဝ်ၼႆႉ ႁၢႆၵႂႃႇလႄႈ မိူဝ်ႈလဵဝ်ၶိုၼ်းထူပ်းႁၼ်ယဝ်ႉဢေႃႈ။ ႁဝ်းၶႃႈၵူႈၵေႃႉၵေႃႈ မိူၼ်ၵၼ်တင်းၵူၼ်းၸၢႆးၼုမ်ႇ ၵေႃႉႁဵတ်းဢပျတ်ႈသေလႄႈ ၽၢတ်ႇယၢၼ်ပေႃႈၽြႃးပဵၼ်ၸဝ်ႈႁဝ်းဢေႃႈ။ မိူၼ်ၸိူင်ႉၼင်ႇၵူၼ်းၸၢႆးၼုမ်ႇၵေႃႉၼႆႉ ႁဝ်းၶႃႈၵေႃႈ ပွၵ်ႈမႃးႁႃၽြႃးပဵၼ်ၸဝ်ႈလႆႈ။ ႁဝ်းၶႃႈၵူႈၵေႃႉ လူဝ်ႇလဝ်ႈယွၼ်းႁႂ်ႈၽြႃးပဵၼ်ၸဝ်ႈ ပွႆႇဝၢင်းၶႂၢင်းပၼ်ဢပျတ်ႈႁဝ်းလႄႈ ပွၵ်ႈမႃးႁႃၽြႃးပဵၼ်ၸဝ်ႈၶိုၼ်း ပုၼ်ႈတႃႇႁဝ်းတေလႆႈၸႂ်ႉဢသၢၵ်ႈ မိူၼ်ၼင်ႇမၼ်းၸဝ်ႈႁႂ်ႈႁဝ်းပဵၼ်။ ၸဝ်ႈယေႇသုၶရိၸ်ႈလၢတ်ႈဝႃႈ ၵဝ်ပဵၼ်သဵၼ်ႈတၢင်း သမ်ႇမႃႇတြႃးၵေႃႈပဵၼ်ဢေႃႈ၊ ဢသၢၵ်ႈၵေႃႈပဵၼ်ဢေႃႈ။ ဢမ်ႇမီးၽူႈလႂ်ႁွတ်ႈထိုင်တီႈပေႃႈၸဝ်ႈလႆႈ လိူဝ်သေတၢင်းဢၼ်ဢိင်ပိုင်ႈၵဝ်။ ၸွင်ႇသူၶႂ်ႈႁႂ်ႈၸဝ်ႈယေႇသု ပႃးဢဝ်သူပွၵ်ႈမႃးႁႃၽြႃးပဵၼ်ၸဝ်ႈၶိုၼ်း။ မီးၸဝ်ႈယေႇသုပႃးလဵဝ်ၵူၺ်း တေပႃးဢဝ်ႁဝ်းပွၵ်ႈမႃးႁႃၽြႃးပဵၼ်ၸဝ်ႈလႆႈၶိုၼ်း။ တၢင်းဢၼ်ပွၵ်ႈမႃးႁႃၽြႃးပဵၼ်ၸဝ်ႈၶိုၼ်းၼၼ်ႉ ႁဝ်းလူဝ်ႇလႆႈႁပ်ႉၶၢမ်ႇဝႃႈ ႁဝ်းလႆႈႁဵတ်းဝူတ်ႈဢပျတ်ႈတေႃႇၽြႃးပဵၼ်ၸဝ်ႈ။ သူလူဝ်ႇလႆႈယုမ်ႇယမ်တမ်းၸႂ်ၸဝ်ႈယေႇသု ဝႃႈမၼ်းၸဝ်ႈၶၢမ်ႇတၢႆ လႄႈ ႁပ်ႉၶၢမ်ႇတၢမ်ႇတၢင်ႁဝ်း ယဝ်ႉၵေႃႈ လဝ်ႈယွၼ်းႁႂ်ႈမၼ်းၸဝ်ႈ ပွႆႇဝၢင်းၶႂၢင်းပၼ်ဢပျတ်ႈသူ။ သူလူဝ်ႇလႆႈယုမ်ႇယမ်တမ်းၸႂ်ၼႂ်းၸဝ်ႈယေႇသုဝႃႈ မၼ်းၸဝ်ႈပႃးလဵဝ်ၵူၺ်း တီႈတေပႃးဢဝ်ႁဝ်းပွၵ်ႈမႃးႁႃၽြႃးပဵၼ်ၸဝ်ႈလႆႈလႄႈ ပၼ်ဢသၢၵ်ႈထႃႇဝရႃႉ ၼႂ်းတၢင်းဢၼ်ပဵၼ်လုၵ်ႈၽြႃးပဵၼ်ၸဝ်ႈ။ ၵမ်းၼၼ်ႉ သူလူဝ်ႇလႆႈယုမ်ႇယမ်ၼႂ်းၸဝ်ႈယေႇသု ၼႂ်းတၢင်းဢၼ်မၼ်းၸဝ်ႈပဵၼ်ၸဝ်ႈၼိူဝ်ၸဝ်ႈၼႂ်းဢသၢၵ်ႈသူ။ သမ်ႇမႃႇၵျၢမ်းလိၵ်ႈလၢတ်ႈဝႆႉဝႃႈ ၵွပ်ႈၽြႃးပဵၼ်ၸဝ်ႈႁၵ်ႉၵူၼ်းလေႃးၵႃႉၼႆႉလႄႈ ၶၢမ်ႇၸုၼ်ႉလုၵ်ႈၸဝ်ႈဢၼ်မီးပႃးလဵဝ် ပုၼ်ႈတႃႇၵူၼ်းၸိူဝ်းဢၼ်ယုမ်ႇယမ်တမ်းၸႂ်ၼႂ်းလုၵ်ႈၸဝ်ႈၼၼ်ႉ တေဢမ်ႇလႆႈလူႉလႅဝ် ယဝ်ႉၵေႃႈ တေလႆႈဢသၢၵ်ႈထႃႇဝရႃႉ။ သူပွၵ်ႈမႃးႁႃၽြႃးပဵၼ်ၸဝ်ႈလႆႈ မိူၼ်ၼင်ႇၵူၼ်းၸၢႆးၼုမ်ႇ ဢၼ်ပွၵ်ႈမႃးႁႃပေႃႈမၼ်းၶိုၼ်းၼၼ်ႉ။ သူတေလၢတ်ႈဝႃႈၸိူင်ႉၼႆ ၽြႃးပဵၼ်ၸဝ်ႈ ၶႃႈႁူႉဝႃႈၸဝ်ႈႁဝ်းႁၵ်ႉၶႃႈ။ ၶႃႈလႆႈႁဵတ်းဝူတ်ႈဢပျတ်ႈယဝ်ႉ။ ၶႃႈၵေႃႈတိူဝ်ႉၸႂ်တႄႉတႄႉ။ ၶႃႈယုမ်ႇယမ်တမ်းၸႂ်ၼႂ်းၸဝ်ႈယေႇသု။ ၸဝ်ႈႁဝ်းပဵၼ်ၶိူင်ႈပုၵ်ႇၸေႃႇ ဢၼ်ပျေႉၸုမ်ႇတဵမ်ထူၼ်ႈ ပုၼ်ႈတႃႇႁပ်ႉၶၢမ်ႇတၢမ်ႇဢပျတ်ႈတႅၼ်းတၢင်ၶႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈ ပွႆႇဝၢင်းၶႂၢင်းပၼ်ဢပျတ်ႈၶႃႈသေၵမ်း။ ၶႃႈၸူမ်းသိူဝ်းႁပ်ႉတွၼ်ႈၸဝ်ႈႁဝ်း မႃးပဵၼ်ၸဝ်ႈၼိူဝ်ၸဝ်ႈတင်းလၢႆ ၼႂ်းဢသၢၵ်ႈၶႃႈ။ တၢင်ႇၵျေးၸူးၽြႃးပဵၼ်ၸဝ်ႈ ပုၼ်ႈတႃႇဢသၢၵ်ႈမႂ်ႇလႄႈ ဢသၢၵ်ႈထႃႇဝရႃႉ ၼႂ်းတၢင်းဢၼ်လႆႈပဵၼ်လုၵ်ႈၸဝ်ႈႁဝ်း။ ၵွပ်ႈသင်သူဢမ်ႇၸၢမ်းႁွင်ႉႁႃၽြႃးပဵၼ်ၸဝ်ႈတူၺ်းမိူဝ်ႈလဵဝ်။ ပေႃးသူႁွင်ႉႁႃမၼ်းၸဝ်ႈ လူၺ်ႈပႃးတင်းၸႂ်သဵင်ႈသဵင်ႈ သူတေပဵၼ်လုၵ်ႈမၼ်းၸဝ်ႈတေႃႇၸူဝ်ႈ။ ၽြႃးပဵၼ်ၸဝ်ႈၶႂ်ႈႁႂ်ႈသူလၢတ်ႈၼႄၵူၼ်းတင်းလၢႆဝႃႈ သူပဵၼ်လုၵ်ႈၽြႃးပဵၼ်ၸဝ်ႈယဝ်ႉ။ တၢင်းဢဵၼ်းဢၢၼ်းၽြႃးပဵၼ်ၸဝ်ႈၼၼ်ႉ ဢမ်ႇၸႂ်ႈၶႂ်ႈႁႂ်ႈသူပွၵ်ႈမႃးႁႃမၼ်းၸဝ်ႈၵႃႈၼၼ်ႉၵူၺ်း။ ၵူၺ်းၵႃႈ ပႃးတင်းၵူၼ်းႁိူၼ်းသူလႄႈ ပီႈၼွင်ႉဢူၺ်းၵေႃႉသူ ပွၵ်ႈမႃးႁႃၽြႃးပဵၼ်ၸဝ်ႈၸွမ်းသူ။ ပုၼ်ႈတႃႇတၢင်းဢၼ်မိုတ်ႈၵိုဝ်းၸမ်ၸႂ် ၶွင်ၶဝ်တင်းၽြႃးပဵၼ်ၸဝ်ႈ ၼင်ႇႁိုဝ်တေၶိုၼ်းလီမႃးထႅင်ႈၵမ်းၼိုင်ႈၼၼ်ႉ ၸွင်ႇမီးၽူႈလႂ် ဢၼ်သူႁူႉၸၵ်း ဢၼ်ၶဝ်ထုၵ်ႇလီလႆႈငိၼ်းလွင်ႈၼၼ်ႉ။